မၼ်းလူဝ်ႇမီးဝႂ်ထႆးၼၼ်ႉၶႃႈၼႃႇၼေႃႈ။ လူဝ်ႇလႆႈမီးဝႂ်ထႆး။ ပေႃးဝႃႈမၼ်းပဵၼ်ပေႃႈလဵင်ႉႁဝ်း ၸႂ်ႉၸိုဝ်ႈမၼ်းပၼ်ၼႆၵေႃႈ ႁဝ်းတေလႆႈဝႃႈ ႁဝ်းၶၢတ်ႇယူႇၵမ်းလဵဝ်ၼႃႇ။ တိုၼ်းလႆႈၸိူင်ႉၼၼ် တေလႆႈၸွမ်းပၵ်းပိူင်ၼႃႇၼေႃႈ။ ဢၼ်တေဝႃႈ ႁဝ်းယိပ်းၽၢတ်ႉသပွတ်ႉလႄႈ ပိူၼ်ႈမႃးၸႅတ်ႈႁဝ်းဝႃႈ ပဵၼ်ႁိူၼ်းႁဝ်းၼႆၵေႃႈ ၵႂႃႇဢုပ်ႇၵၼ်တီႈႁူင်းပလိၵ်ႈၵမ်းလဵဝ်ဢႃႇၼေႃႈ။ တႄႇဝႃႈၼႆႉ ႁဝ်းလူဝ်ႇမေႃတူၺ်း လူဝ်ႇ ၶဝ်ဝႃႈ ပိူၼ်ႈထႆးဝႃႈ ဝႆႉၽိပ်ႉၼၼ်ႉၼေႃႈ မၼ်းလူဝ်ႇမီးၺၢၼ်ႇၼမ်လဵဝ်ၶႃႈၼေႃႈ။ ၽႂ်မႃးထၢမ်ၵေႃႈယဝ်ႉဝႃႈ ႁိူၼ်းသူဝႃႈၼႆၼႆႉ မၢင်မဵဝ်း ၽူႈသၢႆလပ်ႉဢၼ်ဝႃႈၼႆႉ မၼ်းတေပဵၼ်တႆးႁေမႃးၵေႃႈတေမီးဢႃႇ၊ တေပဵၼ်ၵူၼ်းဝၢၼ်ႈၵူၼ်းမိူင်းထမ်ႇမတႃႇမႃးၵေႃႈတေမီးဢႃႇ၊ တေပဵၼ်ၵူၼ်းၵႃႉၵူၼ်းၶၢႆမႃးၵေႃႈတေမီးၶႃႈ။ တေမႃးထၢမ်ဝႃႈ ႁိူၼ်းသူဝႃႈၼႆ မၼ်းတေမႃးထၢမ်ၶႃႈ။ ၸႂ်ႈ ႁဝ်းမႃးၶၢတ်ႇၶဝ်ယူႇၼႆယဝ်ႉၼႃႇ ၼႃႇ။ မၼ်းၸႂ်ႈဝႃႈၽိတ်းသင်ၶဝ်လူး၊ ႁဝ်းဢမ်ႇၸႂ်ႈယွမ်း ဢမ်ႇလႆႈ၊ ႁဝ်းယႃႇပေၶႂ်ႈလႆႈၼႃႈၶႂ်ႈလႆႈတႃ၊ ယႃႇပေၶႂ်ႈဝႃႈ ဢႃႈ ႁိူၼ်းႁဝ်းလင်ယႂ်ႇၼႃႇလူး၊ ႁႂ်ႈပိူၼ်ႈႁူႉၸွမ်း၊ ယႃႇပေၶႂ်ႈပိူၼ်ႈႁူႉၼၼ်ႉၼႃႇ ၼေႃႈ။ ဢၼ်ၼႆႉ ႁဝ်းလူဝ်ႇမေႃယူႇ မေႃၸွမ်းငဝ်းလၢႆးမၼ်းၼေႃႈ၊ ၸွမ်းပၵ်းပိူင်ပိူၼ်ႈၼၼ်ႉၶႃႈၼေႃႈ။ ပေႃးဝႃႈႁိူၼ်းၼၼ်ႉ ႁဝ်းၶၢတ်ႇႁိူၼ်းၽႂ်ယူႇၵေႃႈလႆႈၶႃႈလူး ၼႃႇ။ ၵူၺ်းၵႃႈ ဢၼ်ၵေႃႉၶၢတ်ႇပၼ်ႁဝ်းယူႇၼၼ်ႉၵေႃႈ တေလႆႈမီးဝႂ်ၶၢတ်ႇပၼ်ႁဝ်းၼၼ်ႉၶႃႈၼႃႇၼေႃႈ၊ ၶၢတ်ႇယူႇ။ မၢင်ၵေႃႉႁဵတ်းႁိူၼ်းၼႆႉ မီးငိုၼ်းၼႃႇ ၶႂ်ႈဢဝ်ငိုၼ်းၼႆႉ ၵႂႃႇဝႆႉၼႂ်းထၼႃးၶၢၼ်း၊ မီးငိုၼ်းၼႃႇ ၶႂ်ႈဢဝ်ငိုၼ်းၼႆႉ သိုဝ်ႉၶမ်း ၵေႃႈ ၵႂႃႇႁဵတ်းႁိူၼ်းၼႆႉၵေႃႈ ပၼ်ပိူၼ်ႈၶၢတ်ႇၵေႃႈ မီးတင်းၼမ်ၶႃႈလူး ၼေႃႈ။ ပီႈၼွင်ႉၶဝ်ဝႃႈ 10 ပီၶႃႈလူးၼႆၶႃႈ၊ 10 ပီၵေႃႈ တၢမ်းပၵ်းပိူင်လၵ်းမိူင်းထႆးၼႆႉ ဢမ်ႇႁဵတ်းႁိူၼ်းလႆႈၶႃႈၼေႃႈ။ ၼႂ်းၸိုဝ်ႈၼၼ်ႉ မၼ်းပႆႇႁဵတ်းႁိူၼ်းလႆႈၼႃႇ။ ၼႆႉတေလႆႈ ဢၼ်တႃႇတေႁဵတ်းႁိူၼ်း ၸဝ်ႈၶွင်ႁိူၼ်း ၸဝ်ႈၶွင်တီႈလိၼ်ၼႆႉ သွင်မဵဝ်းၼႆႉၶႃႈၼေႃႈ၊ ဢသင်ႁႃရိမသပ်းၼႆႉ မၼ်းၵဵဝ်ႇပႃးတီႈလိၼ်လႄႈႁိူၼ်းၼေႃႈ ၼေႃႈ။ ဢၼ်ၼၼ်ႉၼႆႉ တေလႆႈမီးဝႂ်ထႆးၵမ်းလဵဝ်ၶႃႈ တႃႇတေဢဝ်ၸႂ်ႉၸိုဝ်ႈမၼ်းၶႃႈၼေႃႈ။ သင်ၸိူဝ်ႉဝႃႈ လုၵ်ႈႁဝ်းၼႆႉ လၢၼ်ႁဝ်းၼႆႉ ႁဝ်းဝႆႉၸႂ်ၶဝ်ၼႆႉ ဢဝ်ပဵၼ်ၸိုဝ်ႈၶဝ်လႆႈ လႆႈၶႃႈ။ ၵူၺ်းၵႃႈ ႁဝ်းတေလႆႈလၢတ်ႈဝႃႈ ႁဝ်းၶၢတ်ႇၶဝ်ယူႇၼႃႇ ႁဝ်းၶၢတ်ႇၶဝ်ယူႇဢေႃႈ။ ႁဝ်းယႃႇပေဝႃႈပဵၼ်လၢၼ်ႁဝ်းသိုဝ်ႉပၼ်ႁဝ်းဢေႃႈ၊ ယႃႇပေဝႃႈပဵၼ်ၸိုဝ်ႈလၢၼ်ႁဝ်းဢေႃႈ၊ ႁဝ်းငိုၼ်းႁဝ်းသိုဝ်ႉ ယႃႇပေဝႃႈၼႃႇ။ ပေႃးဝႃႈလုၵ်ႈႁဝ်းလၢၼ်ႁဝ်း ၶဝ်မီးဝႂ်ထႆး ၶဝ်မီးသုၼ်ႇသိုဝ်ႉလႆႈတီႈလိၼ် သိုဝ်ႉလႆႈႁိူၼ်းယူႇယဝ်ႉဢႃႈ ၼေႃႈ။ ၵူၺ်းၵႃႈ ဢၼ်ႁဝ်းၵႂႃႇယူႇၼၼ်ႉတႄႉ ႁဝ်းမီးသိတ်ႉယူႇဢႃႈ မီးသိတ်ႉယူႇဢႃႈ။ ၵူၺ်းၵႃႈ ႁဝ်းတေလႆႈႁဵတ်းၸွမ်းပၵ်းပိူင်ပိူၼ်ႈ ၼေႃႈ၊ တေလႆႈၸွမ်းပၵ်းပိူင်ပိူၼ်ႈ ၸိူင်ႉၼၼ်ၼႃႇ။ တေလႆႈမီးဝႂ်ဢၶႂၢင်ႉၶၢတ်ႇမၼ်းၼႃႇၶႃႈၼေႃႈ။ ပေႃးပဵၼ်ဝႂ် ပေႃးပဵၼ်ၵုမ်ထၼရၢတ်ႈ ပဵၼ်တီႈလိၼ်လူင်ပွင်ၸိုင်ႈ ဢၼ်ၼၼ်ႉတႄႉ ပိူၼ်ႈဝႃႈ 10 ပီၼႆႉ ဝႃႈ 10 ပီၼႆႉ မၼ်းပဵၼ်ပုၵ်ႉၵူၼ်းတီႈဢမ်ႇမီးထပဵၼ်းၼေႃႈ၊ မၼ်းယူႇလႆႈယူႇၼႃႇ။ ပေႃးပဵၼ်ဝႂ် ပေႃးမၼ်းပဵၼ်ဝႂ်ၵုမ်ထၼရၢတ်ႈ သင်ဝႃႈၸိူင်ႉၼႆၶႃႈၼေႃႈ၊ ဢၼ်ၸိူင်ႉၼၼ် ဝႃႈ 10 ပီၼႆႉ သိုဝ်ႉပဵၼ်ၸိုဝ်ႈလႆႈ ယွၼ်ႉဝႃႈ မၼ်းလႆႈသိုဝ်ႉမႃးပဵၼ် မၼ်းလႆႈသိုဝ်ႉမႃးၶၢတ်ႇဢဝ်ၶႃႈလူး၊ မၼ်းသိုဝ်ႉမႃးၸိူင်ႉၼၼ်ၼႆႉ ပေႃးဝႃႈ 1 ပီ 1 ပီ 1 ပီ မၼ်းတေၸူဝ်ႈၵႃႈလူင်ပွင်ၸိုင်ႈ ပႆႇဢဝ်ၶိုၼ်းၼၼ်ႉ မၼ်းသိုဝ်ႉ မၼ်းၸၢႆႇၶွၼ်ႇၼႆႉ ယူႇၵႂႃႇ ယူႇၵႂႃႇတိၵ်းလႆႈၼေႃႈ။ ဢၼ်ၸိူဝ်းၼၼ်ႉ တေယူႇလႆႈဢေႃႈၼႃႇ။ ၵူၺ်းၵႃႈ ပေႃးဝႃႈပဵၼ်ၶျၼူတ်ႇၶုတ်းၶဵဝ်ၼႆႉ ၶုတ်းလႅင်ၼႆႉ ၸိူဝ်းၼၼ်ႉၼႆႉ ႁဝ်းတေလႆႈမီးၵူၼ်းတီႈမီးဝႂ်ထႆးၼၼ်ႉၵမ်းလဵဝ်ၼေႃႈ၊ တေလႆႈပဵၼ်ပီႈႁဝ်းၼွင်ႉႁဝ်း လုၵ်ႈလၢၼ်ႁဝ်း။ ပေႃးပဵၼ်ၸိူင်ႉၼၼ်တႄႉ ၵေႃႈတေလႆႈဝႃႈၶၢတ်ႇၶဝ်ယူႇၼႃႇ၊ မၼ်းၵေႃႈတေလႆႈဢေႃႈၼေႃႈ။ ဝတ်း 10 ပီၼႆႉ တွင်ႈယူႇလႆႈႁႃႉၼႆ မၼ်းၵေႃႈယူႇလႆႈဢေႃႈၼေႃႈ။ ၵူၺ်းၵႃႈ ဝတ်းၶဵဝ်ၶွပ်ႇလႅင်ၸိူဝ်းၼႆႉ ထၢမ်ဝႃႈႁဵတ်းႁိူၼ်းလႆႈႁႃႉၼႆ ဝတ်းၶဵဝ်ၶွပ်ႇလႅင်ၼႆႉ မႃးႁိုင်ၼႃႇ ပႆႇႁဵတ်းႁိူၼ်းလႆႈၼေႃႈ။ ပေႃးႁဵတ်းႁိူၼ်းၵေႃႈ တေလႆႈၸႂ်ႉၸိုဝ်ႈဝႂ်ထႆးၵမ်းလဵဝ်ၼႃႇ၊ မၼ်းတေပဵၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်တီႈလိၼ်လူင်ပွင်ၸိုင်ႈ တီႈလိၼ်သိုၵ်း ၶဝ်ဝႃႈၵုမ်ထၼရၢတ်ႈၼၼ်ႉၼေႃႈ၊ ဢၼ်ၼၼ်ႉတႄႉလႆႈၶႃႈၼေႃႈ။ လူင်းၸိုဝ်ႈသႂ်ႇဝႆႉၵမ်းလဵဝ်ၵေႃႈလႆႈၶႃႈ ဢၼ်ၼၼ်ႉလႆႈၶႃႈၼႃႇ။ ယွၼ်ႉဝႃႈၼႆ ဢၼ်ၼၼ်ႉတႄႉ မၼ်းလႆႈဝႃႈသိုဝ်ႉမႃးပဵၼ်သူမ်ပတ်ႉၸဝ်ႈၵဝ်ႇၶႃႈလူး၊ မၼ်းၶၢတ်ႇယူႇဝႆႉၶႃႈလႄႈၼေႃႈ၊ မၼ်းယူႇၼႂ်းၼမ်ႉၶၢတ်ႇဝႆႉၶႃႈလႄႈၼေႃႈ။ ၵူဝ်ပိူၼ်ႈဢမ်ႇႁူႉလူး ပေႃးၶိုၼ်ႈႁိူၼ်းမႂ်ႇ ႁဵတ်းပွႆးယႂ်ႇပွႆးလူင်။ ဢၼ်ၼၼ်ႉၵေႃႈ ပဵၼ်တၢင်းယုပ်ႈယွမ်းလူင်တႆးႁဝ်းၶႃႈတႄႉတႄႉၶႃႈၼေႃႈ။ ဢၼ်ၼၼ်ႉၵေႃႈ တၢင်းယုပ်ႈယွမ်းလူင်တႆးႁဝ်းၶႃႈတႄႉတႄႉၶႃႈ။ ၵမ်းၼႆႉ ပိူၼ်ႈၼႆႉ ပိူၼ်ႈယူႇမႃး 20 30 ပီ ႁိူၼ်းပိူၼ်ႈတိုၵ်ႉမိူၼ်ၵဝ်ႇမၢင်ၵေႃႉၼႆၶႃႈၼေႃႈ။ ၵူၼ်းၸဝ်ႈၶွင်ပိုၼ်ႉတီႈပိူၼ်ႈၼႆႉ တႆးႁဝ်းသမ်ႉမႃး တိုၵ်ႉဢမ်ႇႁူႉၵႃႈႁိုဝ် မႃးႁဵတ်းႁိူၼ်းတင်ႈတုၵ်းသူးၵၼ် မႃးၶိုၼ်ႈႁိူၼ်းမႂ်ႇ ၼုင်ႈၶူဝ်းတႆးၼႆႉ မႃးၵႃႈၵေႃႈ လိူမ်ႈမႃး မႃးမီးမီးပႆၼႆႉ ဢၼ်ၸိူဝ်းၼႆႉၵေႃႈ ၵႆႉႁူၵႆႉတႃပိူၼ်ႈၼႃႇၶႃႈၼေႃႈ။ သင်ပဵၼ်လႆႈတႄႉ တႆးႁဝ်းၼႆႉ ပေႃးဝႃႈၶိုၼ်ႈႁိူၼ်းမႂ်ႇၼႆၵေႃႈ ပီႈပွင်ႇၼွင်ႉပေႃႈၸၢၼ်ႈၼႆႉ သွင်သၢမ်ၵေႃႉ သီႇႁႃႈၵေႃႉၼႆႉၵေႃႈ ၵိၼ်ၵၼ်တေႃႇတေႃႇတေႃႇ ပၢင်မုၼ်ၸၢၼ်ႈ သွင်သၢမ်ပၢႆး သႂ်ႇဢဝ် တႄႉတႄႉမၼ်းၼႆႉ ငဝ်းလၢႆးႁဝ်းယူႇဝၢၼ်ႈမိူင်းပိူၼ်ႈၼႃႇ။ ၵူၺ်းၵႃႈ တႆးဢမ်ႇၸႂ်ႈၸိူင်ႉၼၼ်ၼႃႇ။ ဢဝ်ၸၢတ်ႈတီႈသူႈမႃး ႁွင်ႉၽဵင်းတဵမ်တီႈ ၵိၼ်လဝ်ႈၵိၼ်ၶဝ်ႈတဵမ်တီႈ ဢၼ်ပိူၼ်ႈယူႇၶၢင်ႈႁိူၼ်းႁဝ်းၼႆႉ ပိူၼ်ႈပဵၼ်ၵူၼ်းမိူင်းၵူၼ်းထႆး ပိူၼ်ႈႁူႉၵႂၢမ်းႁဝ်း။ ဢၼ်ၸိူဝ်းၼႆႉ ပိူၼ်ႈ တၢင်ႇလၢဝ်ႈၶဝ်မႃးယူႇတီႈၼႆႈၼႆႉၼႆႉ တႆးႁဝ်းၼႆႉ တႄႉတႄႉၼႆႉ ႁဝ်းၵႂႃႇပျႃးတူဝ်ႁႂ်ႈပိူၼ်ႈႁၼ်ႁဝ်းၵႂႃႇၼႃႇ မၢင်ပွၵ်ႈၼႆႉ ပိူၼ်ႈႁၼ်ၵေႃႈ ပိူၼ်ႈႁူႉၵေႃႈ ၵူၺ်းၵႃႈ ႁဝ်းသမ်ႉဝႃႈ ႁဝ်းတႄႉ ႁဝ်းမႃးမီးလုၵ်ႈလၢၼ် ႁဝ်းမီးဝႂ်ထႆးဢေႃႈ။ ၵူၼ်းဢၼ်မႃးၵေႃႈ မႃးသီႇႁႃႈတၢင်းၵေႃႈ ၼီႈပိူၼ်ႈၼႃႇၶႃႈၼေႃႈ။ ဝႃႈၸိူင်ႉၼႆတႄႉ မၼ်းၸၢင်ႈပဵၼ်တီႈပၵ်းတႃတူၺ်းၵႂႃႇ ဢၼ်ၼႆႉၵေႃႈ လီၾၢင်ႉၵၼ်ယူႇၶႃႈၼေႃႈ။ ပီႈၸွမ်ၶႃႈ လၢတ်ႈၼႄလွင်ႈလွၼ်ႇဝႆး တူဝ်ၶႂ်ႈဝႃႈ လွၼ်ႇဝႆးလုၼ်ႈၽွင်ႈၼႆၶႃႈၼေႃႈ၊ ယွၼ်ႉသင်လႄႈႁဵတ်းၼႆၶႃႈၼေႃႈ။ ဢၼ်ၵူၼ်းၸုမ်းၵူၼ်းၼုမ်ႇမၼ်းဝႃႈၼၼ်ႉတႄႉၵေႃႈ မၼ်းယူႇတီႈၵၢၼ်ၵျေႃႇမူၼ်ႈၼႆႉၼႃႇ မီးတႆးၵေႃႉတႆးသေႇၼမ်ၼႆႉ မၼ်းသၢင်ႈၶိုၼ်ႈမႃးၼၼ်ႉၶႃႈၼေႃႈ။ ထၢမ်ဝႃႈ မၼ်းမီးၽွၼ်းလီသင်ၶႃႈ၊ မၼ်းၵေႃႈမီးၽွၼ်းလီ မၼ်းႁဵတ်းႁႂ်ႈႁဝ်းၵျေႃႇ မီးတႆးၵေႃႉတႆးသေႇၼၼ်ႉၶႃႈ မွၵ်ႈၵႃႈၼၼ်ႉၼႃႇၶႃႈၼေႃႈ။ မၼ်းတေမီးၽွၼ်းလီသင်ၶႃႈ တင်းမူတ်းတင်းၸုမ်းၼႂ်းမိူင်းပိူၼ်ႈၼႆႉၶႃႈၼေႃႈ။ ဝႃႈၼႂ်းမိူင်းႁဝ်းတႄႉဝႃႈ ပဵၼ်ယၢင်ႇမဵဝ်းၼႃႇ ပဵၼ်မိူင်းႁဝ်းၶႃႈလူးၼေႃႈ။ ဝႃႈမိူင်းၼႆႉၼႆၵေႃႈ ႁဝ်းလူဝ်ႇလႆႈပၵ်းပိူင်မိူင်းၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ၼႂ်းၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ တီႈၶဝ်ႈမႃးၼႆႉ ဢၼ်ႁဝ်းၶႃႈမႃးလၢတ်ႈၼၼ်ႉတႄႉၵေႃႈ ၸၢၼ်ႈၸင်းၸိူဝ်ႉၶိူဝ်းတူဝ်ၵဝ်ႇၼႆႉ ၼႂ်းၸႂ်ၶႃႈ ၼႂ်းပၢႆးဝူၼ်ႉၶႃႈၼႆႉ တေဢမ်ႇမီးသေပွၵ်ႈၶႃႈ ၸၢၼ်ႈၸင်းၸိူဝ်ႉၶိူဝ်းတႆးၼႆႉၶႃႈၼႃႇ။ ယွၼ်ႉပိူဝ်ႈႁဝ်းလုၵ်ႉတီႈလဵဝ်ၵၼ်မႃးၼေႃႈ လုၵ်ႉၽႅၼ်ႇလိၼ်ၸိုင်ႈတႆးသေမႃးမိူၼ်ၵၼ် လွင်ႈတုၵ်ႉလွင်ႈယၢပ်ႇႁဝ်းၵေႃႈႁၼ်ၵၼ်ၼေႃႈ ယွၼ်ႉၼၼ်လႄႈ ပိူၼ်ႈပေႉၵိၼ်ႁဝ်းတၢၼ်ႇႁိုဝ်ႁဝ်းၵေႃႈႁူႉ ယွၼ်ႉၼၼ်လႄႈ ႁဝ်းၸင်ႇဝႃႈ မီးၼမ်ႉၸႂ်ႁၵ်ႉၼိူဝ်ၵၼ်ၼႆၵေႃႈ ဢၼ်ပႆႇႁူႉၵေႃႈ ႁႂ်ႈပေႃးႁူႉၼေႃႈ ဢၼ်ႁူႉၵေႃႈယဝ်ႉၵေႃႈ ႁႂ်ႈသိုပ်ႇလၢတ်ႈၼႄၵၼ်ၼၼ်ႉၼႆႉ ႁႂ်ႈမၼ်းလႅတ်းလိူဝ်ၵဝ်ႇၼႃႇၶႃႈၼေႃႈ။ ၵႃႈပူၼ်ႉမႃး ၵူၼ်းႁဝ်းၼႆႉ မၼ်းမီးၵူၼ်းလႂ် မၼ်းမီးၽႂ်ယၢမ်ႈလႅတ်းမၼ်းတၢင်းၶႃႈလူးၼေႃႈ။ ၵူႈၵေႃႉၵေႃႈ ဢမ်ႇပႃး ဝႃႈသူၸဝ်ႈၶႃႈ မၼ်းငိူဝ်ႈမႃး ၸင်ႇၵွႆႈလႅတ်းတၢင်းၽၢႆႇမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လႅတ်းယဝ်ႉၼင်ႇႁိုဝ် တေသိုပ်ႇလႅတ်းထႅင်ႈ၊ ႁူႉယဝ်ႉၼင်ႇႁိုဝ် တေသိုပ်ႇႁူႉထႅင်ႈ၊ မေႃယဝ်ႉၼင်ႇႁိုဝ် တေသိုပ်ႇမေႃထႅင်ႈၼႆ ႁဝ်းၶႃႈၵေႃႈ မႃးလႅၵ်ႈလၢႆႈပၢႆးဝူၼ်ႉဢၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၼႃႇၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။